မႂ်ႇသုင်ထိုင်တီႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈဢေႃႈ။ တွၼ်ႈတႃႇၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ၶႃႈတေတင်းၶၢဝ်ႇငၢဝ်းၵၢၼ်သိုၵ်းၵၢၼ်မိူင်း လၢႆလၢႆလွင်ႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်း ႁူဝ်ယွႆႈႁူဝ်ယၢမ်းမၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ၶႃႈမႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဢၼ်လႄႈ သိုၵ်းမၢၼ်ႈၸႂ်ႉၵူၼ်းမိူင်းဝဵင်းႁူဝ်ပူင်းၶၢႆႉ ႁိူၼ်းယေး 200 လင် ဝႃႈပဵၼ်တီႈလိၼ်တပ်ႉ ဝႃႈၼင်ႇၼႆၼႆၶႃႈ။ ဢၼ်ပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ၸႂ်ႉၵူၼ်းဝၢၼ်ႈၼွင်တွင်း ဢိူင်ႇလူင်ၶူၵ်ႉ ၸႄႈဝဵင်းႁူဝ်ပူင်း ၶၢႆႉပၢႆႈတႃႇလင်ႁိူၼ်း 200 ပၢႆၼႆၶႃႈ။ ၼႄဝႃႈ ပူၼ်ႉပႅၼ်ၶဝ်ႈမႃးယူႇတီႈ ၼႂ်းတီႈလိၼ်တပ်ႉ 560 ဢေႇၶိူဝ်ႇ ဝႃႈၼင်ႇၼႆၼႆၶႃႈဢေႃႈ။ ၼႂ်းဝၼ်းထီႉ 26 4 လိူၼ် 2025 ပူၼ်ႉမႃးၼႆႉၼႆၶႃႈ ဢၼ်ပဵၼ်ႁွင်ႈၵၢၼ်ၽၢႆႇၽွင်းငမ်းဝဵင်းႁူဝ်ပူင်း ဢွၵ်ႇလိၵ်ႈပိုၼ်ၽၢဝ်ႇ ႁႂ်ႈၵူၼ်းဝၢၼ်ႈၼွင်တွင်းၼႆၶႃႈဢေႃႈ ဢၼ်ၼႆႉၵေႃႈ ၶၢႆႉတီႈယူႇႁႂ်ႈယဝ်ႉ ၼႂ်းၶၢဝ်းတၢင်း 15 ဝၼ်း ဝႃႈၼင်ႇၼႆၼႆၶႃႈဢေႃႈ။ ၵူၼ်းပိုၼ်ႉတီႈၼႆၶႃႈ လၢတ်ႈတီႈ သိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ လိၵ်ႈဢၼ်သိုၵ်းမၢၼ်ႈပိုၼ်ဢွၵ်ႇမႃးတေႃႈလဵဝ်ၼႆႉၼႆၶႃႈ ပဵၼ်ပွၵ်ႈၵမ်းသၢမ် လင်ႁိူၼ်းဢၼ်တေလႆႈၶၢႆႉပၢႆႈၼၼ်ႉၵေႃႈ တေပႃးဝႆႉယူႇ 200 လင်ပၢႆ။ တေႃႈလဵဝ် ၵူၼ်းဝၢၼ်ႈဢွၼ်ၵၼ်တႅမ်ႈၽိုၼ်လိၵ်ႈၼႆၶႃႈ ဢၼ်ၼႆႉၵေႃႈ ယိုၼ်ႈယွၼ်းတီႈၽွင်းလူင် မၢင်ၸိူဝ်းၵေႃႈ တေပႂ်ႉတူၺ်းၵွၼ်ႇၼႆ ၽၢႆႇတၢင်းသိုၵ်းမၢၼ်ႈတႄႉၵေႃႈ ၸႂ်ႉၶၢႆႉဝႆႉယူႇယဝ်ႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ ၼႃႈလိၼ်ဢၼ်မီးႁိမ်းၵျွင်းမုၼ်ၸဝ်ႈၼွင်တွင်း ၸိူဝ်းပဵၼ် လွၵ်းလိၼ်ပဝ်ႇၼႆၶႃႈဢေႃႈ လိၼ်ၸိူဝ်းလွမ်ႉႁူဝ်ႉဝႆႉ လိၼ်ၸိူဝ်းႁဵတ်းႁိူၼ်းဝႆႉၸိူဝ်းၼႆႉၼႆၶႃႈ သိုၵ်းမၢၼ်ႈၼႄဝႃႈ ပဵၼ်ၼႂ်းလိၼ်တပ်ႉ သိုၵ်း 56 ဢၼ်ၼႆႉၵေႃႈပဵၼ် 561.75 ဢၼ်ၼႆႉၵေႃႈ .75 ဢေႇၶိူဝ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈတေပဵၼ် ဢေႇၵိူဝ်ႇမၼ်းတေပဵၼ်ယူႇ 561.75 ဢေႇၶိူဝ်ႇ ဝႃႈၼင်ႇၼႆၶႃႈ။ ၵွပ်ႈၼၼ်လႄႈ ႁႂ်ႈၶၢႆႉပၼ်ႁႂ်ႈယဝ်ႉ ၼႂ်းၶၢဝ်းတၢင်း 15 ဝၼ်း ဝႃႈၼင်ႇၼႆၼႆၶႃႈဢေႃႈ။ ၼႂ်းၼၼ်ႉၼႆၶႃႈ ယွၼ်ႉဝႃႈ ပႃးႁိူၼ်းယေးၵူၼ်းဝၢၼ်ႈ ဢၼ်သၢင်ႈသေယူႇသဝ်းမႃး ပီယၢဝ်းၶၢဝ်းႁိုင်ယဝ်ႉလႄႈ ဢၼ်ပဵၼ် ၵိုင်ႉၵၢင်ႉမႃးၸႂ်ႉၶၢႆႉၸိူင်ႉၼႆၼႆၶႃႈ ပဵၼ်ဢၼ်ယၢပ်ႇၽိုတ်ႇတႄႉတႄႉဝႃႈဝႃႈ တႃႇၵူၼ်းမိူင်းၶဝ်ၼႆၶႃႈဢေႃႈ။ ၼင်လိၼ်ႁိမ်းႁွမ်း ႁဝ်းၶႃႈၼႆႉၼႆၶႃႈ ပဵၼ်တီႈလိၼ်ၵျွင်းမုၼ်ၸဝ်ႈ ဢၼ်သိုၵ်းမၢၼ်ႈၸႂ်ႉၶၢႆႉပႃး ဢၼ်သိုၵ်းမၢၼ်ႈၸႂ်ႉၶၢႆႉပၢႆႈပၼ်ၼႆႉ ပႃးတင်း ၵျွင်းမုၼ်ၸဝ်ႈၼၼ်ႉယဝ်ႉၶႃႈ။ ႁဝ်းၶႃႈၼႆႉ ယူႇသဝ်းမႃးတီႈဝၢၼ်ႈၼႆႉ လၢႆသိပ်းပီယဝ်ႉ။ ဝၢၼ်ႈႁဝ်းၶႃႈၼႆႉၼႆၶႃႈ ဢမ်ႇပေႃးၵႆဝဵင်းၵႃႈႁိုဝ် ယူႇၼိူဝ်သဵၼ်ႈတၢင်းလူင် ထုင်ႉပဵင်းဢွၼ်ႇလႄႈ ဝဵင်းႁူဝ်ပူင်း ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ ယၢမ်းလဵဝ်ၼႆၶႃႈ ပဵၼ်ၶၢဝ်းဢၼ်ဝႃႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် ယိပ်းၵွင်ႈၵၢင်ႇၽွင်းငမ်းဝၢၼ်ႈမိူင်းဝႆႉလႄႈ ဢဝ်ၸႂ်ၶဝ်ပေႉၵိၼ် တဵၵ်းတဵင်ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း ၵႃႈဝႃႈၵႃႈပဵၼ် တီႉၺွပ်းၵုမ်းၶင်ၼႆၶႃႈဢေႃႈ။ ၵူၼ်းမိူင်းၸိူဝ်းတူင်ႉၼိုင် ၼႂ်းဝၢၼ်ႈၼႂ်း ဢၼ်ၼၼ်ႉၵေႃႈပဵၼ်တီႈ ၼႂ်းဝၢၼ်ႈၼႂ်းၶူင်ႇ ၼႂ်းဝၢၼ်ႈၼႂ်းၶူင်ႇမႃး ဢမ်ႇထၢတ်ႇဢမ်ႇဝၢႆး ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၸုမ်းၸွႆႈထႅမ် လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း ၼႂ်းလွင်ႈၸဝ်ႈႁႆႈၸဝ်ႈၼႃးၼႆၶႃႈဢေႃႈ။ ၸိူဝ်းၼႆႉၵေႃႈ ဢမ်ႇၸၢင်ႈတူင်ႉၼိုင်ႁဵတ်းၵၢၼ်ၼႆၶႃႈ။ ၵွပ်ႈၼႆ ၵူၼ်းမိူင်းၵေႃႈ တမ်ႇ ၵူၼ်းမိူင်းၵေႃႈ ဢမ်ႇၸၢင်ႈပိုင်ႈဢိင်ၸႂ်ယႂ်ႇၽႂ်ၸုမ်းလႂ် ဝႃႈၼင်ႇၼႆၶႃႈဢေႃႈ။ ၵွပ်ႈၼႆလႄႈၼႆၶႃႈ ၼင်ႇႁိုဝ်တေဢမ်ႇလႆႈသုမ်းငိုၼ်း သုမ်းတီႈလိၼ်ၼၼ်ႉၼႆၶႃႈဢေႃႈ။ ၽွင်းဢၼ်ၼႆႉၵေႃႈ မိူဝ်ႈၽွင်းတေ သိုဝ်ႉတီႈလိၼ်ၼၼ်ႉၼႆၶႃႈ ၸိူဝ်းၼႆႉၵေႃႈ ထုၵ်ႇလီလဵပ်ႈႁဵၼ်း ၸွပ်ႇထၢမ်ထတ်းသၢင်တူၺ်း လွင်ႈပိုၼ်းပဵၼ်မႃးၼႆၶႃႈဢေႃႈ။ တီႈလိၼ်ၼၼ်ႉလီလီၵွၼ်ႇၼႆ ဢၼ်ၼႆႉၵေႃႈပဵၼ်ၽၢႆႇတၢင်းၽူႈတၢင်ၼႃႈၼႆၶႃႈဢေႃႈ ၵေႃႉၼိုင်ႈပၼ်ၾၢင်ႉဝႆႉၼင်ႇၼႆၼႆၶႃႈ။ ၽူႈတၢင်ၼႃႈတီႈဝဵင်းတူၼ်ႈတီးၼႆၶႃႈဢေႃႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ႁိူၼ်းဢၼ်ၼႆၶႃႈဢေႃႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၸႂ်ႉယႃႉၼႆႉ ပဵၼ်ႁိူၼ်းတိုၵ်းယႂ်ႇတိုၵ်းလူင်လၢႆလၢႆၼႆၶႃႈ။ မၢင်ၸိူဝ်းပဵၼ်ႁိူၼ်းတိုၵ်းသၢမ်ၸၼ်ႉၸိူဝ်းၼႆႉ လီသေလၢႆၼႃႇ ယွၼ်ႉၼၼ် ပေႃးတေႁဵတ်းႁိူၼ်းၼႆၼႆၶႃႈ လူဝ်ႇတိူင်ႇပၢင်ႇၵၼ် တင်းၽူႈတၢင်ၼႃႈၼႆၶႃႈဢေႃႈ ၵိုင်ႇလီႁဵတ်းၸိူင်ႉႁိုဝ်ၼႆၸိူဝ်းၼႆႉ ဝႃႈၼင်ႇၼႆၼႆၶႃႈ။ ဢၼ်ပဵၼ်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆၶႃႈ ၶၢဝ်းတၢင်း 4 ပီပၢႆၼႆႉ တီႈလိၼ်ၵူၼ်းမိူင်းဢၼ်ထုၵ်ႇသိုၵ်းမၢၼ်ႈၼႆၶႃႈဢေႃႈ ယိုတ်းဢဝ်လၢႆၼႆႉၼႆၶႃႈ မီးမႃးလၢႆတီႈလၢႆတၢင်းၼႃႇယဝ်ႉ ဝႃႈၼင်ႇၼႆၼႆၶႃႈဢေႃႈ။ မိူၼ်ၼင်ႇ မိူဝ်ႈၼႂ်းဝၼ်းထီႉ 21 လိူၼ်မၢတ်ႉၶျ် ပီ 2025 ၼႆႉၵေႃႈၼႆၶႃႈ တီႈလိၼ်ၵူၼ်းမိူင်းၼႂ်းဝၢၼ်ႈ ဢၼ်ၼၼ်ႉၵေႃႈပဵၼ်ၼႂ်းဝၢၼ်ႈႁူၵ်းလၵ်းလႄႈ ႁိမ်းၸၼ်ႉၸွမ်ပုတ်ႉထ ၼႂ်းၸႄႈဝဵင်းတူၼ်ႈတီး ၸိူဝ်းၼႆႉၵေႃႈ ထုၵ်ႇယိုတ်းၵႂႃႇၽွင်ႈၼႆၶႃႈဢေႃႈ။ ၵမ်ႈၽွင်ႈယင်းၺႃးတုတ်ႉတၢမ်ႇမႂ်ငိုၼ်းၸိူဝ်းၼႆႉထႅင်ႈလူးၵွၼ်ႇ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်းသိုဝ်ႇၶၢဝ်ႇ သျၢၼ်းၼိဝ်း ၶဝ်လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေဢမ်ႇၵႃး ၵမ်းၼႆႉၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်းပၢင်တိုၵ်းထႅင်ႈဢၼ်ၼိုင်ႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၼႆၶႃႈဢေႃႈ ဢၼ်ၼႆႉၵေႃႈ ဢဝ်ႁိူဝ်းမိၼ် ၵႂႃႇပွႆႇမၢၵ်ႇ 500 ပွင်ႇ သႂ်ႇတီႈၼႂ်းဝဵင်းၼွင်ၶဵဝ်ထႅင်ႈ ဝႃႈၼင်ႇၼႆၼႆၶႃႈ။ ဢၼ်ၼႆႉၵေႃႈ ပူၼ်ႉမႃးမိူဝ်ႈၶမ်ႈဝႃးၼႆႉၼႆၶႃႈဢေႃႈ။ ဢၼ်ပဵၼ်ႁိူဝ်းမိၼ်တိုၵ်း ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇလူင်းသႂ်ႇတီႈၼႂ်းဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇ ဢၼ်သိုၵ်းပလွင် TNLA လႄႈတင်း သိုၵ်းထၼု DPLA ၶဝ်ႁူမ်ႈၵၼ်ၵုမ်းၵမ်ဝႆႉၼၼ်ႉ ဝႃႈၼင်ႇၼႆၼႆၶႃႈ။ ဢၼ်ပဵၼ်မိူဝ်ႈၼႂ်းလိူၼ်မေႇၼႆၶႃႈ ဝၼ်းထီႉ 14 ၼႆၶႃႈ 2025 မိူဝ်ႈၼႆႉ တွၼ်ႈၼႂ်းယၢမ်းၵၢင်ၶမ်ႈ မွၵ်ႈ 9 မူင်း 30 မူင်းၶိုင်ႈၼၼ်ႉၼႆၶႃႈဢေႃႈ မီးႁိူဝ်းမိၼ်ၸႅတ်ႉၾၢႆႇတႃႇ ၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇလူင် ဢၼ်မီးၼမ်ႉၼၵ်း သႅၼ်းႁႃႈပၢၵ်ႇပွင်ႇၼၼ်ႉၼႆၶႃႈ။ ဢၼ်ၼႆႉၵေႃႈ မႃးပွႆႇသႂ်ႇတီႈၼႂ်းပွၵ်ႉၵၢတ်ႇၼႃႈလိၼ် မၢႆ 10 ဝဵင်းၼွင်ၶဵဝ်ၼႆ လႅင်ႈၶၢဝ်ႇပိုၼ်ႉတီႈၶဝ်တႄႉၵေႃႈ လၢတ်ႈၼႄၼင်ႇၼႆၼႆၶႃႈဢေႃႈ။ ၸႂ်ႈၶႃႈဢေႃႈၼႆၶႃႈ ယၢမ်းၶမ်ႈ 9 မူင်း 30 ၼႆႉ ႁိူဝ်းမိၼ်တိုၵ်း ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ မႃးလူင်း မႃးပွႆႇမၢၵ်ႇၼႆႉ ပဵၼ်မၢၵ်ႇသႅၼ်းႁႃႈပၢၵ်ႇပွင်ႇၼၼ်ႉဢေႃႈ။ ဢၼ်ၼႆႉၵေႃႈ ပဵၼ်မၢၵ်ႇသႅၼ်းႁႃႈပၢၵ်ႇပွင်ႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေဢမ်ႇမီးၽႂ်တိုဝ်ႉသင်ၼင်ႇၵဝ်ႇၶႃႈ ဝႃႈၼင်ႇၼႆၶႃႈ။ ၵူၺ်းၵႃႈဝႃႈ တိုဝ်ႉၺႃးႁိူၼ်းယေးတႄႉၵေႃႈ လႆႈလူႉၵွႆမွၵ်ႈၸဵတ်းလင်ၼႆဢေႃႈ ဝႃႈၼင်ႇၼႆၼႆၶႃႈဢေႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇၼႆၶႃႈ မိူၼ်ၼၼ်ၵူၺ်းၼင်ႇၵဝ်ႇၼႆၶႃႈဢေႃႈ မိူဝ်ႈၼႂ်းလိူၼ်မေႇ 12 ဝၼ်း ယၢမ်းၵၢင်ၶမ်ႈၼၼ်ႉၵေႃႈ ၶမ်ႈလဵဝ်ၵၼ်ၵူၺ်းၼႆၶႃႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်တိုၵ်း ၶဝ်ႈမႃးပွႆႇမၢၵ်ႇလူင်းသႂ်ႇတီႈႁိမ်း ႁူင်းႁဵၼ်းပွၵ်ႉၽႃႇ ဢၼ်ၼႆႉပဵၼ်ပွၵ်ႉၽူႇတႃႇ ဝဵင်းမိူင်းငေႃႉၼႆၶႃႈဢေႃႈ လႄႈတင်းတီႈၼႂ်းပွၵ်ႉဢွင်ႇၶျၢမ်းသႃႇၼႆၶႃႈ ဝဵင်းမၢၼ်ႈတူင်ႈၼၼ်ႉသေ ႁဵတ်းႁႂ်ႈႁိူၼ်းယေးလႆႈလူႉၵွႆ ယွၵ်းၸွႆၵႂႃႇ 10 လင်ပၢႆလႄႈ မီးၵူၼ်းတၢႆထၢင်ႇတီႈၼိုင်ႈၵေႃႉလႄႈ မၢတ်ႇၸဵပ်းႁူၵ်းၵေႃႉ ဝႃႈၼင်ႇၼႆၼႆၶႃႈဢေႃႈ။ ဝၢႆးသေၵၢၼ်ဢုပ်ႇဢူဝ်းၼႆၶႃႈ ၼႂ်းၵႄႈၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ လႄႈတင်းတပ်ႉသိုၵ်းတဢၢင်း TNLA တီႈဝဵင်းၶုၼ်မိင်းၼႆၶႃႈ မိူင်းၶႄႇ ဢမ်ႇၶိုပ်ႈၼႃႈ ဢမ်ႇပဵၼ်ၵၢၼ်ယဝ်ႉၼၼ်ႉၼႆၶႃႈ သိုၵ်းမၢၼ်ႈၶဝ်လႆႈဢဝ်ႁိူဝ်းမိၼ်ပွႆႇမၢၵ်ႇလူင်းသႂ်ႇ ၼႂ်းပိုၼ်ႉတီႈဢၼ်တပ်ႉသိုၵ်းတဢၢင်း TNLA ၶဝ်ၵုမ်းၵမ်ဝႆႉၼၼ်ႉ မိူၼ်ၼင်ႇၼႂ်းၸႄႈဝဵင်းမၢၼ်ႈတူင်ႈ မိူင်းၵုတ်ႈ ၵျွၵ်ႉမႄး မိူင်းငေႃႉ လႄႈ ၸႄႈဝဵင်းၼွင်ၶဵဝ် ၸိူဝ်းၼႆႉမႃးယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ ဢမ်ႇထၢတ်ႇဢမ်ႇဝၢႆး ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉၼႆၶႃႈ ပိုၼ်ၽၢဝ်ႇဝႆႉဝႃႈ လႆႈယိုတ်းၶၢဝ်း ဢၼ်ၼႆႉၵေႃႈပဵၼ် လႆႈယိုတ်းၶၢဝ်းယၢမ်းၵၢၼ်ၵိုတ်းတိုၵ်း ထႅင်ႈၼိုင်ႈလိူၼ်ၼႆသေတႃႉၼႆၶႃႈဢေႃႈ တင်းတိုၵ်ႉမီးလွင်ႈဢဝ်ႁိူဝ်းမိၼ်တိုၵ်း ပိုတ်းယိုဝ်းပွႆႇမၢၵ်ႇ သႂ်ႇၼႃႈလိၼ် ဢၼ်တပ်ႉသိုၵ်းတဢၢင်း TNLA ၶဝ်ၵုမ်းၵမ်ဝႆႉသေဢမ်ႇၵႃး ယင်းတိုၵ်ႉပိုတ်ႇၼႃႈသိုၵ်း လေႃႇတိုၵ်းတီႈ TNLA လႄႈတင်း DPLA ၶဝ်ထႅင်ႈ တၢင်းပွတ်းထုင်ႉတွင်ႇၶမ်းလႄႈ ဢုမ်ႇမႆႉတီးၼႆၶႃႈဢေႃႈ ၼၼ်ႉယူႇယဝ်ႉ ဝႃႈၼင်ႇၼႆၼႆၶႃႈဢေႃႈၶႃႈ။ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်းၽၢႆႇတၢင်းငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေဢမ်ႇၵႃး ၵမ်းၼႆႉၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်းထႅင်ႈႁူဝ်ၶေႃႈၼိုင်ႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်း ၸုမ်းသိုၵ်းလေႃးလႄး SSPP ဢဝ်တၢႆၵူၼ်းမိူင်းၼႆၶႃႈ။ ဢၼ်ၼႆႉၵေႃႈမၢပ်ႇၼႄဝႃႈ ပဵၼ်ၵူၼ်းတၢင်ႇမၢၵ်ႇပၼ် ၽၢႆႇတၢင်းသၢႆသိုၵ်း RCSS SSA ဝႃႈၼင်ႇၼႆၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 8 ၼႆၶႃႈဢေႃႈ လိူၼ်မေႇ 2025 ပူၼ်ႉမႃးၼၼ်ႉၼႆၶႃႈ ၸုမ်းသိုၵ်းလေႃးလႄး ဢၼ်ပဵၼ်ၽၢႆႇတၢင်း SSPP ၶဝ်ၼႆၶႃႈ ႁႅမ်တၢႆပႅတ်ႈၵူၼ်းမိူင်းၵေႃႉၼိုင်ႈၼႆၶႃႈဢေႃႈ။ ၼၼ်ႉၵေႃႈပဵၼ်ၵႂႃႇတီႈထုင်ႉသၼ်ၼဵၼ်းၼႆၶႃႈ ၸႄႈဝဵင်းပၢင်လူင် ၸိုဝ်ႈႁွင်ႉဝႃႈ ၸၢႆးလိင်ႇလႄႈ ဢမ်ႇၼၼ်ၵေႃႈႁွင်ႉၸၢႆးၼၼ်ႇတိ ဢေႃႈ ၸၢႆးၼၼ်ႇတႃႇ ၸၢႆးပီး မၢပ်ႇၼႄဝႃႈ မၼ်းၸၢႆးပဵၼ်ၵူၼ်းတၢင်ႇမၢၵ်ႇပၼ် RCSS SSA ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ ပွင်ႇၶၢဝ်ႇၼႄဝႃႈ မိူဝ်ႈပူၼ်ႉမႃးပႆႇႁိုင်သင်ၼႆႉၼႆၶႃႈ ၸုမ်းသိုၵ်းၶူဝ်းၶဵဝ် SSPP ၶဝ် တီႉၺွပ်းဢဝ်ၸၢႆးလိင်ႇ ႁွင်ႉၸၢႆးၼၼ်ႇတႃႇ ဢမ်ႇၼၼ်ၵေႃႈၸၢႆးပီး ဢၼ်ပဵၼ်လုၵ်ႈမႄႈထဝ်ႈဢိင် ယူႇဝၢၼ်ႈၼႃးၸိုၼ်း ဢိူင်ႇၽွင်းသႅင် ၸႄႈဝဵင်းပၢင်လူင်ၼၼ်ႉၵႂႃႇဢေႃႈ။ လွင်ႈတၢင်းမၼ်းတႄႉၵေႃႈ ၸၢႆးလိင်ႇၼႆႉၼႆၶႃႈ ပႃးၵႃးမၼ်းသေ လုၵ်ႉတီႈပၢင်လူင်ၼႆၶႃႈ တေမိူဝ်းတၢင်းသူၼ်မၼ်းတီႈ ဝၢၼ်ႈၼမ်ႉသိမ်ႇၼၼ်ႉဢေႃႈ။ မိူဝ်ႈထိုင်တီႈၵိဝ်ႇလႅင်းၼႆၶႃႈ ဢၼ်ၼၼ်ႉၵေႃႈပဵၼ်တီႈၵိဝ်ႇလႅင်းႁိမ်းသၼ်ၼဵၼ်းၼၼ်ႉၼႆၶႃႈ မၼ်းမိူဝ်းၺႃးသိုၵ်းၶူဝ်းၶဵဝ် SSPP ၶဝ်ပႂ်ႉဝႆႉလႄႈ သိုၵ်းၶူဝ်းၶဵဝ် SSPP ၶဝ်ႁႄႉမၼ်းၵိုတ်းသေ ပႆႁဵတ်းသင်တီႈမၼ်း မၼ်းၸၢႆးၵေႃႈ ၸင်ႇၶိုၼ်းႁေႃႈၵႃးမၼ်းပူၼ်ႉၵႂႃႇ သိုၵ်းၶူဝ်းၶဵဝ်ၶဝ်သမ်ႉၶိုၼ်းၸွမ်းႁွင်ႉၼႆၶႃႈဢေႃႈ။ ဢၼ်ၼၼ်ႉၵေႃႈ ၶိုၼ်းၸွမ်းႁွင်ႉမၼ်းၸၢႆးႁႂ်ႈၵိုတ်းၼႆလႄႈ မၼ်းၸၢႆးတေဢမ်ႇငိၼ်းလႄႈ ဢမ်ႇလႆႈၵိုတ်းၼႆၶႃႈယဝ်ႉ။ ၵမ်းၼၼ်ႉ သိုၵ်းၶူဝ်းၶဵဝ်ၶဝ် ၸင်ႇၸီႉသင်ႇႁႂ်ႈၵူၼ်းၶဝ်ဢၼ်ပႂ်ႉၽၢႆႇၼႃႈၼၼ်ႉ တီႉၺွပ်းမၼ်းၸၢႆး မၢပ်ႇၼႄဝႃႈ မၼ်းၸၢႆးၼႆႉၼႆၶႃႈ တၢင်ႇမၢၵ်ႇပၼ် သိုၵ်းၶူဝ်းလၢႆး RCSS ၼႆသေ ၶဝ်တီႉၺွပ်းဢဝ် မၼ်းၸၢႆးၵႂႃႇၸူးတီႈၸဝ်ႈသေႃးၼႆဢေႃႈ။ ၶဝ်တေပေႃႉတေထုပ်ႉၸႅတ်ႈထၢမ်မၼ်းႁႅင်းၶႃႈယဝ်ႉ ၸင်ႇလႆႈတၢႆၵႂႃႇ မိူဝ်ႈၼႂ်းဝၼ်းထီႉ 9 လိူၼ်မေႇ 2025 ၼႆဢေႃႈ လၢတ်ႈၼႄၼင်ႇၼႆၼႆၶႃႈ။ ယဝ်ႉၵေႃႈ သိုပ်ႇလၢတ်ႈၼႄဝႃႈ ငိုၼ်းဢၼ်မၼ်းပႃးၵႂႃႇ ဢၼ် 100,000 ပျႃး ဢၼ်ၼၼ်ႉၵေႃႈၼႆၶႃႈဢေႃႈ ၶဝ်သိမ်းဢဝ်ပႅတ်ႈဢေႃႈ။ ၵေႃႉဢၼ်ဢွၼ်ႁူဝ်တီႉၺွပ်းမၼ်းၸၢႆးၵႂႃႇပၼ်တီႈ ၸဝ်ႈသေႃးၼၼ်ႉၼႆၶႃႈ ပဵၼ်ၸဝ်ႈၸႄႈဝဵင်း ၸိုဝ်ႈႁွင်ႉဝႃႈ ၸၢႆးၶွင်ႇၼႆဢေႃႈ။ လိူဝ်ၼၼ်ႉ သိုၵ်းၶူဝ်းၶဵဝ်ၶဝ်ၼႆၶႃႈ ပၢႆသိမ်းဢဝ်ပႃး ၵႃးၸၢၵ်ႈထႆသူၼ် လမ်းယႂ်ႇသွင်လမ်း၊ ၸၢၵ်ႈထႆဢွၼ်ႇၼိုင်ႈလမ်း၊ ၵႃးၽူဝ်းဝီးၼိုင်ႈလမ်းလႄႈ တင်း ၶိူင်ႈၸၢၵ်ႈ ဢိၵ်ႇၶူဝ်းႁိူၼ်းၶူဝ်းယေးၼႆၶႃႈ ဢဝ်ထႅင်ႈလၢႆလၢႆလွင်ႈၼႆၶႃႈ။ ဢၼ်ၼႆႉၵေႃႈ ၵိုင်ႇတၢင်းၶၼ်ငိုၼ်းယူႇ 20,000 သႅၼ်ပျႃးၼၼ်ႉ လူးၵွၼ်ႇဢေႃႈ။ ဢၼ်ပဵၼ်ၸၢႆးလိင်ႇၼႆႉၼႆၶႃႈ ယၢမ်ႈႁၢပ်ႇထၢမ်းၵၢၼ် တီႈၼႂ်းတပ်ႉသိုၵ်းၸိုင်ႈတႆး RCSS/SSA ပဵၼ်သိုၵ်း 5 ပီသေ ၵိုတ်းလိုဝ်ႈပေႃးမႃးယူႇႁိူၼ်းၸမ် 3 ပီယဝ်ႉၶႃႈ ဝႃႈၼင်ႇၼႆၼႆၶႃႈ။ ၸၢႆးလိင်ႇၼႆႉၼႆၶႃႈ ၵမ်ႈၽွင်ႈႁွင်ႉၸၢႆးၼၼ်ႇတႃႇ မၢင်ၸိူဝ်းႁွင်ႉမၼ်းၸၢႆးဝႃႈ ၸၢႆးပီးၼႆသေ လွင်ႈသိုၵ်း SSPP ၶဝ်တီႉၺွပ်းၵႂႃႇၼႆႉၼႆၶႃႈဢေႃႈ။ လႆႈႁူႉဝႃႈ ၸိူဝ်းပဵၼ်ပေႃႈမႄႈပီႈၼွင်ႉမၼ်းၸၢႆး ၶိုၼ်းၵႂႃႇထၢမ်ႁႃၶိုၼ်းသေတႃႉ ၽၢႆႇသိုၵ်းလေႃးလႄး SSPP ၶဝ်တႄႉၵေႃႈ သမ်ႉဝႃႈ လႆႈဢဝ်တၢႆယဝ်ႉၼႆ ၶေႃႈလဵဝ်ၵူၺ်း ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်းၽၢႆႇတၢင်းတႆးလွတ်ႈလႅဝ်းၶဝ် လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ တွၼ်ႈတႃႇၶၢဝ်ႇငၢဝ်းဝၼ်းမိူဝ်ႈၼႆႉၵေႃႈ တေမီးၼင်ႇၼႆသေ လိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။